လူဝ်ႇလႆႈလုမ်းလႃးလုၵ်ႈလၢင်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆ။ သင်ဝႃႈၶႃႈႁူႉၵၼ်ဝႆႉမွင် သမ်ႉတေထိုင်ထွင်ၽွင်သၢႆဝၼ်းပဵင်း မေးၼၢင်းႁၵ်ႉၸႂ်ၶဝ်ၼႆႉ မၼ်းမႆႈႁႅင်းၼမ်ႉတၢၼ်ႇ ဝူဝ်းလႄႈၵႂၢႆး သွၵ်ႈႁႃၼမ်ႉပေႃးၵႂၢင်ႈၼႆၼေႃႈ။ သင်ဝၼ်းထိုင်မိူဝ်ႈၶဝ်မႆႈမႃး ဝႃႈၼႆၵေႃႈ ႁႅၼ်းတေႃႇပေႇ သမ်ႉပၼ်လုၵ်ႈယိင်းလုၵ်ႈၸၢႆး ၽၢႆႇသွၼ် လႅတ်ႇၵၢင်ဝၼ်းၼၼ်ႉ ၵၢင်ဝၼ်း။ ၵေႃႈလႆႈၸပ်းမႆႉၼဝ်ႈဢဝ် ၽွင်းမိူဝ်ႈပႃႇလဝ်ႈ ၵႂၼ်းၵုမ်ၵုပ်ႉသုင်ၵၢမ်ႇ ယၢမ်းၶႅၵ်ႇၾႆးမႆႈႁုမ်ႇ ႁုပ်ႈမႂ်းတူၼ်ႈသွင်မႃးသင်။ မၼ်းၼႃႇ ၸၢင်ႈႁဵတ်းႁႂ်ႈလူမ်းထူၺ်ႈၸႂ်ၶဝ် ဢဝ်မႅၼ်ႈၵႂၼ်းၵုမ်ၾႆး မႆႈလၢမ်းမႃးထိူၼ်ႇလဝ်ႈပႃႇ တႃလႄႈၶေႃး သမ်ႉပေႃးသႅပ်ႇၸဵပ်း ပႅတ်ႈတင်းသွင်ၼႃႇ။ ယွၼ်ႉဝႃႈ ၶၢဝ်းၼႆႉ ၶဝ်ပဵၼ်ၶၢဝ်းဢၼ်ၽိူဝ်ႇလိူင် သူင်ႁိူင်းတူၵ်းယၢၼ်လမ်းသွင် ပဵၼ်ၵွင်းမိူင်းမေႃႈ ပေႃးတူၺ်းပေႉမႃးႁၢင်ႈဢမ်ႇပၢင်ႇ ငိုၼ်းၵုမ်းယေႃးမွင်ဢူၺ်းလွင်ႈ။ ၽွင်းဢၼ်ၼႆႉ ပဵၼ်ဝႆႉၽွင်းမႄႈမႅင်းသၵ်းယႂ်ႇ ႁႂ်ႈပၼ်ၼမ်ၸွမ်းတၵ်းၵွင်း တူၼ်သွင်မႆႉလမ်သမ်ႉၵိုတ်း ၼႂ်းၵိင်ႇပၢႆၶႅမ်ၼၼ်ႉ ပၢႆၶႅမ်။ ဝႆႉႁႂ်ႈတုၵ်ႉၸႂ်လုၵ်ႈၼႆႉ ၵႆႇပႃႇၵႃႇသၢၵ်ႈ မိၼ်တၢၵ်ႇဢပိင်ႇသေႃးၶူဝ်ႁူမ်ႈ လူမ်းသမ်ႉထွင်ႇလွင်ႈၸွမ်း မႃးၶႅပ်းမႃးတႄႇ တပ်ႉသၼႃႇၼႅမ်။ ၶႅပ်းမႃး မႆႉႁူၵ်းႁူင်ဝၢင်း မႆႉသၢင်ႈၵေႃႈ ၺႃးမႅၼ်ႈၾႆးႁုပ်ႈႁုမ်ႈ မႆႈတၢင်းၵေႃႈ ၵွႆၵႂၢမ်းၵိုတ်း ၵူၼ်းလမ်းမႃးၵိင်ႇႁၢင်ႈႁၢင်ႈ ပၼ်ႁႂ်ႈလူမ်းႁွၼ်ႉၶွၼ်ႈလွၼ်ႉ။ သင်ဝႃႈၵဝ်ဢၼ်မိူင်းမွင်ၵေႃႈ သႂ်ႇထွင်ႇဝူၼ်ႉထိုင် ယွၼ်ႉလႆႈယၢၼ်ႁိုင်ႁိူၼ်းမႃး မၢင်ၵေႃႈ ပွၵ်ႈပေႃးငဝ်ႈသဵၼ်ႈၸႃး မၢင်ၵၼ်ၵမ်ႇမႃးၼႆႉ ပၢၼ်ၶႆႈသပ်းယွင်ႇ ၵူၺ်းၵေႃႈ လဵဝ်ၼိုင်ႈႁၢင်ႈ ၵေႃႈၶေႃႈလႆႈ။ ၼေႃႈ လုၵ်ႈမႄႈႁၵ်ႉၸႂ် တေႁႂ်ႈလႆႈႁၼ်ႁူႉၸွမ်း ၵွပ်ႈသင်လႄႈ ပဵၼ်ၵွပ်ႈငိုၼ်း ၵွပ်ႈၶမ်းယဝ်ႉ ႁဝ်းသင်ႇလူင်းၽၵ်းယၢၼ်ႁိူၼ်း။ သင်ဝႃႈၵၢၼ်တုၵ်ႉၵေႃႈႁၢပ်ႇ ၵၢၼ်ယၢပ်ႇၵေႃႈယႃႇ တွၼ်ႈတႃႇမႄႈလုၵ်ႈႁၵ်ႉဢွၼ်ႇပီ မီးၸႂ်ႉမီးသိုဝ်ႉ မီးၼုင်ႈမီးသၢႆ ၵိၼ်ၵူႈဝၼ်းၶိုၼ်း။ ပဵၼ်ၼႃႇဝႃႈ ပဵၼ်ပုၼ်ႈၽွၼ်း တွၼ်ႈႁဝ်းၵေႃႈ ၽူဝ်ႁၵ်ႉၼၢင်း ၽူဝ်မၼ်းတင်းလုၵ်ႈၸၢႆးလုၵ်ႈယိင်းဢွၼ်ႇ တေ တႄႉၵေႃႈ ၶတ်းၶၢမ်ႇႁႅင်း ၶႅင်ႁႅင်း ဢႃႈၶႃႈ၊ တႄႉၵေႃႈ ၶတ်းၶၢမ်ႇႁႅင်း ၶႅင်ႁႅင်း ဢႃႈၶႃႈ။ သူၵေႃႈ ယဵၼ်သႂ်လီလီ သီသႂ်ယၢဝ်းယၢဝ်း ၶၢၼ်ႉသၢႆးယၢၼ် ၼၢင်းမႃး ပီႈၵႆႇသဵၼ်ႈ သႃႇလၢမ်းလိမ်း ၵဵပ်းသိမ်း လွင်ႈတၢင်းသုၵ်ႉ တၢင်းၵတုၵ်ႉ သႂ်သူၵမ်ၼိုင်ႈ လုၵ်ႈၵွၼ်ႇ ၵၢၼ်ပီႈတၼ်းယဝ်ႉ သွင်ၶိုၼ်းပွၵ်ႈမႃး။ တႃႇလွင်ႈလၢႆး တီႈၸႂ်ၵေႃႈ ၽူႈႁၢင်ႈၼႃႈလၢတ်ႈမႃးၼႆႉ မီးႁၵ်ႉႁဝ်း ယႃႇပေလိုမ်း ယႃႇပေလိုမ်း။ လွင်ႈဢၼ်ၶႂ်ႈလၢတ်ႈၶႆႈပၢၵ်ႇ ၵႂၢမ်းမႃးၽၢၵ်ႇၼမ်ၼႃႇ တွၼ်ႈတႃႇမေးၵေႃႈႁၵ်ႉ တၢၼ်ႇသႅင် ဢမ်ႇၶိင်ႇႁိုဝ်ၵေႃႈ မိူဝ်ႈၶိင်ႇႁႅင်း သႅင်ပႂ်ႉႁဝ်းၼႃႈ သူၼႃႈထိင်း မႅတ်ႈၸႂ်ဝႆႉၵိုမ်း မႃးၵိုမ်း။ မိူဝ်ႈမႃးသဵမ်ပၢၵ်ႇ လႅမ်လၵ်းသင်လဵၵ်းသင်တွင်း ပႂ်ႉမွင်းပထႃးသေသေ သင်ဝႃႈႁဝ်းပီႈႁႃလႆႈငိုၼ်းလႆႈၶမ်းယဝ်ႉ ပီႈလႄႇတေၼႅတ်ႈၶိုၼ်းပွၵ်ႈႁိူၼ်းၼႃႇႁေႃႈ။ သူလႄႈႁဝ်းတင်းလုၵ်ႈလၢင်းႁၵ်ႉ သမ်ႉယူႇသဝ်းႁူမ်ႈႁွမ်း ဢႃႇၵေႃႈ ၶႄႇပျေႃႇသေပိူၼ်ႈသုတ်းၼႃႇၼေႃႈ သူဝႃႈ သူဝႃႈ။ တၢင်းႁဵတ်းဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႇၵိၼ်ငၢႆႈႁူမ်ႈမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်ယႃႇႁူမ်ႈသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄ တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႇၼႂ်ဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႈႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃး ဢၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၽႆး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီၶွင်မျၢတ်ႈ တီႈပဵၼ် ပီႇၸေႇ ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေလႄႈ ၼဵၵ်းတိတ်းတၢမ်းၵၼ်ယဝ်ႉၼႆၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈ ၶူင်းလင်ႇၵႃႇ ၵပ်ႈပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပီႇၸေႇ ဢယေးယႂ်ႇ ၽိင်ႈထုင်းပၢႆးမွၼ်း ပီႇၸေႇ ဢယေးယႂ်ႇ ပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် မဝ်ႇၵႃး ႁူပ်ႉထူပ်းၺႃးၸၼေႇၵေႃႈ တၵ်းတေလႆႈဢဝ် ၵၢၼ်ႁႆႈၵွင်မွင်း ပိူၼ်ႈႁွင်ႉဝႃႈ ၵွင်မွင်းသိူင်း တၢင်းသိူင်း ၵူၼ်းပဵၼ်သိူင်းၵေႃႈ မီးတၢင်းၽွမ်ႉၽဵင်ႇႁူမ်ႈ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၼႃႈႁိူၼ်းပဵၼ်သိူင်း ၼႃႈႁိူၼ်းၵေႃႈ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်။ ၵွင်လႄႈမွင်း မွင်းလႄႈၵွင် တၢင်းလႄႈသႅင်ႇ ပဵၼ်ၸုမ်းပဵၼ်သိူင်း။ ထွင်ႇပိူင်းပၼ် ဢေႃးၸႃႇဢႃႇႁႃႇရ တၢင်းႁူ ဢေႃးၸႃႇဢႃႇႁႃႇရ တၢင်းတႃ ႁူလႆႈယိၼ်း တႃလႆႈႁၼ် ပၼ်တၢင်းယူႇလီမၢၵ်ႈမီး ၼႂ်းၸၢတ်ႈပၢၼ်ၵူၼ်း ၸွမ်းၶႃႈၼေႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သွင်ဝႃႈ ထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈ ၶၢမ်ႈလဝ်ႈပိၼ်ႇပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်း သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈပဵင်းႁၢၵ်ႈၶမ်း ႁၢင်ႈတိူင်း ႁၢင်ႈလိူင်ႇ ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူႈ။ ပေႃးပဵၼ်ႁၢင်ႈလႃႈၼႃႇ လူတ်ႉၼႃႈၸၢႆးၵေႃႈ ၵဵပ်းမႃးပုတ်ႈၼႃႈသေသေၶမ်း ၼွင်ႉဢိူၺ်း ပီႈဢွၼ်ႇႁိူဝ်ႈ ၵျွပ်ႈလွၼ်ႉၼႃႈၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ် ၼႃႈႁိူၼ်းၼႃႈယေး ၵူႈၸေႈႁၢင်ႈပွမ်ႇ မီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်ႇၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်ႇႁၢင်ႈထုၵ်ႇၶၢတ်ႇ ၸၢႆးၶႂ်ႈယွၼ်းလၢတ်ႈဢုပ်ႇ တေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႈဝႆႉဝႃႈ သတၢင်ႇၵျွတ်ႈပီႈၼႆႉ သမ်ႉမီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႂ်ႉတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်းယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၶိူဝ်းၸႂ်တၵၢင် ဝႃႈႁဝ်းသူ ပိူၼ်ႈႁၵ်ႉၼႆၵေႃႈ ပီႇတိၵေႃႈ ဢဵတ်းလူၼႃႇၼၢင်း။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမွၵ်ႇတႅဝ်ႇ လဵင်ႉၵိၼ်ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႁဵတ်းၽူဝ်ႁိုင်။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶႆႈၵႂၢမ်းလႄႇလၢႆႁိူၼ်းလၢႆႁိူၼ်း။ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ၶူႈလီ သီႇပိၼ်ႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျေႃႇ ဢၼ်ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ် သေသိုဝ်ႉသုပ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆ ပိၼ်ႇလၢႆ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိပ်းၵူၼ်းပၢၼ် သိပ်းပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ်ၵူဝ်ယမ်ဝိၼ်ဝၢႆး တူၵ်းယူႇၼႂ်းသၽႃႇဝ ၸၢတ်ႈၸိူဝ်ႉၶိူဝ်း ၽႃႇသႃႇလႂ်သေတႃႉၼႆၵေႃႈ လႆႈမီးတီႈၵူဝ်ယမ် မီးတီႈၼပ်ႉယမ်ၵူဝ်ၵၢႆႇမႃး ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇတႃ ဝႃႇသၼႃႇ ၵေႃႉတီႈထိုၵ်ႈ ၵေႃႉတီႈၵျိူၵ်ႈ ၼပ်ႉယမ်ၵူဝ်ၵၢႆႇ ဝိၼ်ဝၢႆး တူၵ်းယူႇၼႂ်းသၽႃႇဝ ၸၢတ်ႈပၢၼ်လႂ်ၵေႃႈ ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း တီႈလႆႈပွင်ႇၸႅင်ႈလႅင်းပၼ်ပႃး ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ လႆႈထွမ်ႇၵူႈမိူဝ်ႈၵူႈဝၼ်းဢေႃႈ။ ထွမ်ႇတၢင်းၼႆႉ ၵႅပ်ႈလဵဝ်မၼ်းႁၢႆလၢႆပႅတ်ႈဢေႃႈ ပေႃႈၸေးလေး။ တၢင်းၼႆႉမၼ်းဢမ်ႇပေႃးပီႇလီၶႃႈ ၵႂႃႇပုၵ်ႉၸေႃႇတဵၼ်းတီႈၼၼ်ႈယဝ်ႉ ဢမ်ႇတၼ်းၶိုတ်းပိူၼ်ႈဢေႃႈ။ တီႈၼႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇမီးဢေႃႈ။ တီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇပႃးႁွတ်ႈပႃးၽႅဝ်ဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပွင်ၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄႇ သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈၼေႃႈ။ မိူၼ်ၼင်ႇတၢင်းၼႃႈၾဵတ်ႉပုၵ်ႉ တႆးထႆး 198 တႆးၵေႃႉတႆးသေ မၼ်းတဵမ်ပိၵ်ႉဢဝ်ၶႃႈ။ ပေႃးတေႁပ်ႉဢဝ်ၵေႃႉမႂ်ႇၶဝ်ႈမႃး မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇ။ ၵမ်းၵေႃႉၵဝ်ႇၵေႃႈ တေၸႂ်လဵၵ်ႉၶေႃးၶူမ်။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၼဵၵ်းတိတ်းတၢမ်းဢဝ်ၶႃႈ ၼင်ႇႁိုဝ်ပီႈၼွင်ႉတႆးႁဝ်း တေလႆႈပဵၼ်ပုၼ်ႈၼိုင်ႈဢေႃႈၼေႃႈ။ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆပၼ်ပီႈၼွင်ႉဢမျႃး လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တၢင်းယူႇလီ တၢင်းမၢၵ်ႈမီး ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းလႅတ်းတၢင်းသႅဝ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ ပဵၼ်ၸၼေႇ ဝၼ်းသဝ် ထီႉ 22 ၼႂ်းလိူၼ်ႁူဝ်ထီႉ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ်ၸဵင်မႂ်ႇၶိုၼ်ႈ 2 ၶမ်ႈ လိူၼ်ၸဵင် ပွင်ႇဝႃႈလိူၼ်ၵိၵ်ႉ ပဵၼ်ပွင်ႇဝႃႈလိူၼ်ႁူဝ်ထီႉ 1 ၶွင်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းဢေႃႈ။ ပေႃးၼင်ႇၼၼ် ၶဝ်ၵူၼ်းၵျႃႇတေးလႄႈၸၼေႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၵိူတ်ႇၶႃႈလူး၊ တေတႆႈဢဝ်ၸူၵ်ႈဢဝ်လၢပ်ႈၶႃႈလူး၊ တေတႆႈလိူၼ်မူၼ်းၶႃႈလူး၊ တေတႆႈပႅတ်ႈလိူၼ်လပ်းၶႃႈလူး ၸွင်ႇလႆႈ။ ပုၵ်ႈၸေႃႇၵူဝ်းၵႆႇ ၽႂ်ၸပ်းတဵၼ်းတႆႈလႆႈ။ ၵူၺ်းၼႃႇဝႃႈ ယႃႇပေၵႂႃႇတႆႈၺႃး ႁူပ်ႉထူပ်းၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ၸဵင် ၵေႃႈပွင်ႇဝႃႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈ လေႃးၵီႇယ လေႃးၵုတ်ႉတရ ၽိင်ႈထုင်းတၢင်းႁၢင်ႈလီလႄႈ ၵၢၼ်သႃႇသၼႃႇ ၵိုၵ်းလူၺ်ႈၵၼ်ဝႆႉၵေႃႈ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး လိူၼ်မႂ်ႇ 2 ၶမ်ႈ မိူဝ်ႈၼႆႉယဝ်ႉ။ ယဝ်ႉၵေႃႈ ပၢႆပေႃး မွင်းတီႈမွင်းတၢင်းၵေႃႈ ပိူၼ်ႈတေပၢတ်ႇၶဝ်ႈၵၼ် မတ်ႉၶဝ်ႈၵၼ် ပေႃႉၶဝ်ႈၵၼ် တေႃႉၶဝ်ႈၵၼ် သႂ်ႇယေးသႂ်ႇလွင်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းတေလူႇၶဝ်ႈမႂ်ႇ ၵိၼ်ၶဝ်ႈမႂ်ႇ ပီႈၼွင်ႉတႆးႁဝ်းၼႆႉ တေမီးယူႇသၢမ်လိူၼ် ပီႈၼွင်ႉႁဝ်းၶႃႈ။ လိူၼ်ၸဵင် လိူၼ်ၵမ် လိူၼ်သၢမ် ပွႆးၶဝ်ႈယႃႇၵူႉၵေႃႈ လိူၼ်သၢမ် ၸႃႉၸိူဝ်းၼႆႉ ပိူၼ်ႈတေလူႇယူႇသၢမ်လိူၼ် လွင်ႈၶဝ်ႈမႂ်ႇ ဢမ်ႇဝႃႈၶဝ်ႈႁႆႈ ၶဝ်ႈၼႃးၵေႃႈယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၽွင်းယၢမ်း ဝၢႆးဢွၵ်ႇဝႃႇမႃးၸိူဝ်းၼႆႉ ဢွၼ်တၢင်းတီႈတေၶဝ်ႈဝႃႇ ၸႃႉၸိူဝ်းၼႆႉ ပီႈၼွင်ႉတႆးႁဝ်း ၸိူဝ်းၸႃႉပဵၼ်ၵူၼ်းၸၢႆးငၢၼ်ၼႃႇလူး ၼၢင်းယိင်းၵႂႃႇတၢင်းလႂ် ပိူၼ်ႈၵေႃႈယႅၵ်ႉတူၺ်း ပိူၼ်ႈလၢတ်ႈတေႃႇႁဝ်းၶႃႈ ႁဝ်းပဵၼ်မၢဝ်ႇၼၼ်ႉၼေႃႈ။ ၵွပ်ႈဢီႈသင်လႃႇ ပိူၼ်ႈလူဝ်ႇၵူၼ်းထႆၼႃး ပိူၼ်ႈလူဝ်ႇၵူၼ်းၽႃႇၼႃး ပိူၼ်ႈလူဝ်ႇၵူၼ်းသွမ်းၼႃး ပိူၼ်ႈလူဝ်ႇၵူၼ်းပၢတ်ႇၵႃႈထူၺ်ႈၵႃႈ ၼၼ်ႉလူး။ မိူဝ်ႈၽွင်းယၢမ်းတီႈတေၶဝ်ႈဝႃႇ တႃႇတီႈတေႁဵတ်းၼႃး ဝၢႆးသေၶဝ်ႈဝႃႇယဝ်ႉ ဢဵၼ်ဢၼ်တီႈတေဢၼ်ၼႆႉ တေၵႂႃႇထၢမ်ပိူၼ်ႈ ပႂ်ႉဢွၵ်ႇဝႃႇၵွၼ်ႇလႄႈ ဢွၵ်ႇဝႃႇမႃး ၵမ်းၼၼ်ႉၵေႃႈ ပႂ်ႉပၢတ်ႇၶဝ်ႈယဝ်ႉၵွၼ်ႇ ပႂ်ႉပေႃႉၶဝ်ႈယဝ်ႉၵွၼ်ႇ ပႂ်ႉတေႃႉဢဝ်ၶဝ်ႈယေး ဢဝ်ၶဝ်ႈသႂ်ႇယေးသႂ်ႇလွင်ၵွၼ်ႇ ႁဵတ်းၵႂႃႇႁဵတ်းမႃး ပႂ်ႉလိူၼ်သီႇထႅင်ႈလႄႈ ၼၼ်ႉၼေႃႈ ၶိုၼ်းယဝ်ႉၶိုၼ်းထႅင်ႈ ၵႂႃႇတၢင်းၼႃႈတိၵ်းတိၵ်း ၼၼ်ႉၼေႃႈ။ မိူၼ်ၼင်ႇၶၢဝ်းမိူဝ်ႈလဵဝ်ၼႆႉ ၶၢဝ်းၵတ်းၼင်ႇၼႆ ၶဝ်ႈမႃးယဝ်ႉ ပီႈၼွင်ႉႁဝ်းၶႃႈ ဢွၵ်ႇဝႃႇယဝ်ႉ မိူဝ်ႈလဵဝ်ၶဝ်ႈၵေႃႈလိူင် တဵမ်ႁႆႈတဵမ်တူင်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ လူဝ်ႇၵူၼ်းပၢတ်ႇ လူဝ်ႇၵူၼ်းမတ်ႉ လူဝ်ႇၵူၼ်းပေႃႉ လူဝ်ႇၵူၼ်းတေႃႉ လူဝ်ႇၵူၼ်းတၢင်ႇ မွင်းပွၵ်ႈၼႆႉ ၸဝ်ႈသၢင်ႇၸဝ်ႈၸၢင်း ပေႃးလႆႈလိင်ႇလူင်းၵျွင်းဢႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈလိင်ႇလူင်းၵျွင်း လိင်ႇဢၼ်ဝႃႈၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပိူၼ်ႈဢမ်ႇႁႂ်ႈၵႂႃႇၼွၼ်းၸွမ်းၼၢင်းယိင်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸဝ်ႈသၢင်ႇၵေႃႈယဝ်ႉ ၸဝ်ႈၸၢင်းၵေႃႈယဝ်ႉ ပိူၼ်ႈႁွင်ႉဝႃႈ လိင်ႇမိူဝ်းၸွႆႈပေႃႈမႄႈ ၸွႆႈပေႃႈမႄႈပၢတ်ႇၶဝ်ႈ ၸွႆႈပေႃႈမႄႈပေႃႉၶဝ်ႈ တေႃႉၶဝ်ႈ သႂ်ႇယေးသႂ်ႇလွင်ယဝ်ႉ ပိူၼ်ႈၵေႃႈတေလႆႈၶိုၼ်းမႃး ၶၢမ်ႇသၢင်ႇၺၢပ်ႈၸၢင်းၶိုၼ်း ၼၼ်ႉပိူၼ်ႈႁွင်ႉဝႃႈလိင်ႇ။ လွင်ႈလိင်ႇၼႆႉၵေႃႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း ပီႈၼွင်ႉႁဝ်းၶႃႈၼေႃႈ။ 7 ဝၼ်းၼႄႇ ၼိုင်ႈဝူင်ႈၼႄႇ ဢမ်ႇၼၼ်ၵေႃႈ မွၵ်ႈၽၢၵ်ႇလိူၼ်ၼႄႇ ပေႃးယဝ်ႉယႃႇလွင်ႈၼႃႈၵၢၼ်ၸွႆႈပေႃႈမႄႈယဝ်ႉ ပိူၼ်ႈၶိုၼ်းမႃးယူႇၼိူဝ်ၵျွင်းၶိုၼ်း။ ၵူၺ်းၼႃႇၵေႃႈ ဝႃႇၼၼ်ႉၵေႃႈ တေလႆႈၼပ်ႉထႅင်ႈမႂ်ႇ တေလႆႈတွၵ်ႇထႅင်ႈမႂ်ႇ။ ၸိူင်ႉၼင်ႇဝႃႈ ယၢမ်ႈယူႇၵျွင်းမႃးယဝ်ႉသၢမ်ဝႃႇ ဢလိူင်ႇမႃးလႄႈ ပီၼၼ်ႉမႃး ပေႃႈၸဝ်ႈၵျေးၸူး လႆႈလူႉႁၢႆတၢႆပႅတ်ႈ မီးမႄႈၵေႃႉလဵဝ် ဢမ်ႇမီးၽႂ်ၸွႆႈ လွင်ႈပၢတ်ႇၶဝ်ႈ တေႃႉၶဝ်ႈ ပေႃႉၶဝ်ႈ တေႃႉၶဝ်ႈ သႂ်ႇယေးသႂ်ႇလွင်ယဝ်ႉ လႆႈထၢၵ်ႈ လႆႈလိင်ႇၵႂႃႇ ၸူဝ်ႈၵႅပ်ႉၸူဝ်ႈၵမ်း ၶိုၼ်းမႃးၶၢမ်ႇသၢင်ႇၺၢပ်ႈၸၢင်းထႅင်ႈ ၵေႃႈတေလႆႈၼပ်ႉတွၵ်ႇ ဝႃႇသူဝ်ႇထႅင်ႈမႂ်ႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ လွင်ႈလႄႇလိင်ႇၶွင်တၢင်းပီႈၼွင်ႉတႆး ပိူၼ်ႈႁွင်ႉဝႃႈ လိင်ႇလူင်းၵျွင်း ၸူဝ်ႈၵႅပ်ႉၸူဝ်ႈၵမ်း ၼႂ်းၽွင်းယၢမ်းၼႃႈၵၢၼ်တိုၵ်ႉသုၵ်ႉသၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးႁဝ်းလိင်ႇၼႆ ပိူၼ်ႈဢမ်ႇႁႂ်ႈၵႂႃႇဢဝ်မေး ပိူၼ်ႈဢမ်ႇႁႂ်ႈၵႂႃႇၼွၼ်းၸွမ်းၼၢင်းယိင်း။ ယႃႇသေႇၵေႃႈ ပိူၼ်ႈ ၸိူင်ႉၼင်ႇၼၢႆးၶၢဝ်ၸိူဝ်းၼႆႉၵေႃႈ ပိူၼ်ႈဢမ်ႇႁႂ်ႈၵႂႃႇၼွၼ်းၸွမ်းၵူၼ်းၸၢႆး မိူဝ်ႈႁဝ်းတိုၵ်ႉလိင်ႇလူင်းၵျွင်း ၸွႆႈၵၢၼ်ပေႃႈမႄႈၸဝ်ႈၵျေးၸူး။ ၼႆႉပဵၼ်ထႅင်ႈမဵဝ်းၼိုင်ႈ တၢင်းယုမ်ႇယမ်ၼပ်ႉယမ်ပီႈၼွင်ႉတႆး။ ၵူၺ်းၼႃႇဝႃႈ ပီႈၼွင်ႉတႆး ဝၢႆးသေ လႆႈပၢတ်ႇပေႃႉၶဝ်ႈ တေႃႉၶဝ်ႈ သႂ်ႇယေးသႂ်ႇလွင်ယဝ်ႉ လူႇၶဝ်ႈမႂ်ႇ ပိူၼ်ႈတေလူႇယူႇ ဢေႇတီႈသုတ်းၵေႃႈ 3 လိူၼ်၊ လိူၼ်ၸဵင်မူၼ်း လိူၼ်ၵမ်မူၼ်း လိူၼ်ၸဵင်လူႇၶဝ်ႈမႂ်ႇ လူႇတၢင်းပိူၵ်ႇ လူႇတၢင်းသၢၼ် ၵမ်ႈၼမ်ၼမ် ပိူၼ်ႈတေလူႇပဵၼ်ၶဝ်ႈပိူၵ်ႇ ပီႈၼွင်ႉႁဝ်းၶႃႈ။ ပေႃးလိူၼ်ၸဵင်ၼေႃႈ ပေႃးလိူၼ်ၵမ်ၵေႃႈ ပိူၼ်ႈတေႁဵတ်းပဵၼ်ၶဝ်ႈပုၵ်း ၶဝ်ႈတမ်ငႃး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးလိူၼ်ၵမ်ၼႆႉ ပိူၼ်ႈတေၶဝ်ႈ ဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ ပွႆးပၢင်ဝၢတ်ႈ သင်ႇၶရႁၢၼ်း ၵႂႃႇၵျွတ်ႈ ၽီတၢႆႁူင်ၼႆႉ ၸွမ်းပႃႇႁဵဝ်ႈပႃႇၵမ် တီႈၼႆႈတီႈလႂ် ၽီတီႈမၼ်းႁၢႆႉၼႆႉ ၸႃႉၸိူဝ်းၼႆႉ ၸဝ်ႈသင်ႇၶရႁၢၼ်း ပိူၼ်ႈတေၵႂႃႇႁဵတ်းပွႆးပၢင်ဝၢတ်ႈ မဵတ်ႉတႃႇမင်ႇၵလႃႇ ဝူၺ်ႇမဵတ်ႉတႃႇပၼ် ၸိူဝ်းၸႃႉပဵၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၸိူဝ်းၸႃႉၽၢၼ်ပီႈၽၢၼ်ၼွင်ႉ။ ပေႃးလိူၼ် 3 မႃး ပိူၼ်ႈၵေႃႈတေမီးၶဝ်ႈယႃႈၵူႈလိူၼ် 3။ ဢူဝ်ႈ ပီႈၼွင်ႉတႆးႁဝ်း ၵိၼ်ၶဝ်ႈလၢမ်ၵေႃႈ လိူၼ် 3 ၵၼ်ၼၼ်ႉၼေႃႈ၊ လိူၼ်ၸဵင် လိူၼ်ၵမ် လိူၼ် 3 ၶႃႈ။ လွင်ႈလူႇၶဝ်ႈမႂ်ႇ ၼမ်ႉမႂ်ႇ ၶွင်ပီႈၼွင်ႉတႆးႁဝ်းၶႃႈဢေႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၸၼေႇ ဝၼ်းသဝ် ထီႉ 22 ၼႆႉ လိူၼ်ၸဵင်မႂ်ႇ မိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းပႅတ်ႈၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပၢႆဢမ်ႇပေႃးမိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ။ မိူဝ်ႈၼႆႉ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ၵေႃႈပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႈ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ လႄႈလႂ်ပၢတ်ႇလႂ်ၵေႃႈယဝ်ႉၶႃႈ။ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းဢေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သႃလပီးဝႃႈ ပီႈၼွင်ႉၶူဝ်မုင်းဝႃႈ ပီႈၼွင်ႉလွၼ်ႉၸၼ်ႇဝႃႈ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉဝႃႈ ပီႈၼွင်ႉၼွင်ႁွႆဝႃႈ ပီႈၼွင်ႉႁၢင်လူင်ဝႃႈ ၸႃႉၸိူဝ်းၼႆႉ ၵႂႃႇပူႇၸေႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းသၼ်ၵမ်ပႅင်း ပီႈၼွင်ႉလွႆသၵဵတ်ႇ မႄႈၵႃႉ ၸႃႉၸိူဝ်းၼႆႉၶႃႈၼေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ။ ၽိတ်ႈပၢင်းၵႂႃႇဝႆႈပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပူလေး ၼွင်ၵႅဝ်ႈ ပီႈၼွင်ႉႁၢင်လူင် ၵႂႃႇပူႇၸေႃႇတီႈႁၢင်လူင်ၶႃႈ။ တီႈသႅင်ႇမႃးလႆႈသမုၼ်ၽႆး ယူႇၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၵႂႃႇတီႈမႃးလႆႈသမုၼ်ၽႆး ပူႇၸေႃႇတီႈၼၼ်ႈ တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပူႇၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ် ၵႂႃႇပူႇၸေႃႇတီႈမႂ်ႇၶႃႈ။ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉတၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း မွင်လိူၼ်မၼ်းၵေႃႈမီးၼမ် မွင်လိူၼ်မၼ်းၵေႃႈမီးဢေႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူၼ်ၼင်ႇလိူၼ်ၸဵင် တႄႇငဝ်ႈလိူၼ်ႁူဝ်တီႈ 1 ပီႈၼွင်ႉတႆးႁဝ်းၶႃႈၼၼ်ႉၵေႃႈ ၼႂ်းၽွင်းယၢမ်းလိူၼ်ၸဵင်မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 လိူၼ်ၸဵင်မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ တၼင်းလႃႇ ဝၼ်းၸၼ်တီႈ 24 လိူၼ်ၸဵင်မႂ်ႇ ၶိုၼ်ႈ 4 ၶမ်ႈ ပွၵ်ႈတႃႇႁုင်ႈ ဝၼ်းပုတ်ႉတီႈ 26 လိူၼ်ၸဵင်မႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ သွၵ်ႉၵျႃႇ ဝၼ်းသုၵ်းတီႈ 28 လိူၼ်ၸဵင်မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဝၼ်းဢွၼ်တၢင်းသုတ်း တႄႇငဝ်ႈၶဝ်ႈ ၼႂ်းပီမႂ်ႇတႆး။ တၼင်းၼူၺ်ႇ ဝၼ်းတိတ်ႉတီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ ယဝ်ႉၵေႃႈ တၼင်းလႃႇ ဝၼ်းၸၼ်တီႈ 1 တႄႇငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵွပ်ႈပိူဝ်ႈဝႃႈ လိူၼ်ၸဵင်ၶႃႈ တႄႇၵႂၢမ်းမႂ်ႇ မူၼ်းၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်းတီႈ 5 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၸဵင်မူၼ်း လိူၼ်မူၼ်းႁူဝ်ဢွၼ်တၢင်းသုတ်း ၶွင်ပီႈၼွင်ႉတႆး မိူၼ်ၼင်ႇ မွင်ၸဝ်ႈ မွင်ပႃး မွင်ၵေႃႉ မွင်ၵူၼ်းၼႆႉ လိူၼ်မူၼ်းတင်း 12 ႁူဝ် ပီတင်းပီ 365 ဝၼ်း ၽွၼ်းလီႁဝ်းၶႃႈ ဢမ်ႇၵတ်းဢမ်ႇၵျႃႇ တႃႇႁဝ်းတေလႆႈတႆႇတဵၼ်း ဢၢင်းၽိူၵ်ႇဢၢင်းၶၢဝ်ပႃး ၽူဝ်မေးလႆႈၵျိူဝ်းၸႃး ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇၶႃႈ။ မိူဝ်ႈလဵဝ် လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ပဵၼ်တီႈတၢင်းမဵတ်ႉတႃႇ ၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းမဝ်ႇၵႃး တၢင်းၵျိူဝ်းၸႃးႁဝ်းၶႃႈၼၼ်ႉ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ယူႇၵႂႃႇၵိၼ်ၵႂႃႇ ယူႇၵႂႃႇမႃးလႆႈ တၢင်းမႆႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈႁဝ်းၶႃႈ ႁူႉၸၵ်းၵႅတ်ႇလႅၼ် ၵိလေႇသႃႇ တၼ်ႇႁႃႇ ၸၢတ်ႈပၢၼ်ၵူၼ်းဢေႃႈ။ ၸူမ်းၸွမ်း ဢၼုမေႃးတၼႃႇ သႃႇထုၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇတီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းၵႃႉၼၢႆးၶၢႆၼေႃႈ ၼႂ်းၵႄႈၵၢင်ပၢင်ပွႆးၵူၼ်းၵိုၼ်း ပိူၼ်ႈတေၶိုၼ်ႈမိူဝ်းလႄႇၵၼ် ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ။ ပိူၼ်ႈတေမီးပၢင်ပွႆးၽူႈယႂ်ႇၵူၼ်းလူင် ၽၢႆႇတၵႃႇ ၽၢႆႇသင်ႇၶႃႇ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ပိူၼ်ႈတေမီးပွႆးၵူႈပီပီၶႃႈ။ ပီၼႆႉပဵၼ်ပၢတ်ႈတီႈ 18 ယဝ်ႉၶႃႈၼေႃႈ။ မႄႈႁွင်ႈသွၼ် ပိူၼ်ႈတေမီးပၢင်ပွႆးပိုတ်ႇၽုၺ်ႇမိူင်းတႆးၶႃႈ။ ပိူၼ်ႈတေမီးတႄႇဝၼ်းတီႈ 6 တေႃႇပေႃးထိုင်ဝၼ်းတီႈ 10 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ ၼႂ်းလိူၼ်ႁူဝ်တီႈ 12 ၼႆႉၶႃႈ။ ပိူၼ်ႈတေဢဝ်ၼႂ်းလိူၼ်ၸဵင်လွင်ႈ 1 ၶမ်ႈၵႂႃႇ ဢၼ်ၼႆႉၵေႃႈ ပၢင်ပွႆးပိုတ်ႇၽုၺ်ႇမိူင်းတႆး ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ။ ၸႄႈတွၼ်ႈမႄႈႁွင်ႈသွၼ် ၼႂ်းဝဵင်းၼႂ်းဝၢၼ်ႈၼၼ်ႉၵမ်းလဵဝ်ၶႃႈ။ ဢူဝ်း ၽႂ်ဢမ်ႇယၢမ်ႈၵိၼ်ၶဝ်ႈၽၵ်းတႆး ပီႈၼွင်ႉတႆး မီးတႆးၵေႃႉတႆးသေ တၢင်ႇၸိူဝ်ႉတၢင်ႇၶိူဝ်း တၢင်ႇၽႃႇသႃႇ တၢင်ႇသႃႇသၼႃႇ တေပႃးၵၼ်ၵႂႃႇ ပႃးၵၼ်မိူဝ်း ပေႃးဢဝ်ထၢတ်ႈပုင်ႇ ႁၢင်ႈၽၢင်တၢင်းႁၢင်ႈလီ ၵၢၼ်ၼုင်ႈၶူဝ်းလဵင်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶွင်ပီႈၼွင်ႉတႆး မီးႁၢင်ႈလၢႆလၢႆၼႆၵေႃႈ ပႃးၵၼ်မိူဝ်းၶႃႈၼေႃႈ။ ပိူၼ်ႈတေမီးတႄႇဝၼ်းတီႈ 6 တေႃႇပေႃးထိုင်ဝၼ်းတီႈ 10 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈ တႄႇဢဝ်လိူၼ် 12 လွင်ႈၵႂႃႇ ၵၼ်တေႃႇ လိူၼ်ၸဵင်လွင်ႈၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ၵၼ်တေႃႇတေႃႇၶႃႈ တီႈလႆႈၵၢတ်ႇလႆႈၵျႃႇၵႂႃႇ ယွမ်းတၼ်းၶိုတ်းပိူၼ်ႈ မိူဝ်ႈလဵဝ်ၵေႃႈ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၽိူဝ်ႇၽိူဝ်ႇတေၶိုၼ်ႈႁူၺ်ႈၶိုၼ်ႈလွႆ မိူဝ်းထိုင်တီႈဝဵင်းပၢင်မၢၵ်ႇၽႃႉ မၼ်းၵႆၼႃႇၼေႃႈ။ မိူဝ်ႈလဵဝ်ၵေႃႈ ၸေႉၸုင်ႇယဝ်ႉၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢၽႃး ယူႇတီႈၵၼ်တေႃႇတေႃႇၶႃႈ။ ၼွၵ်ႈဝဵင်းၼႂ်းဝဵင်း ပီႈၼွင်ႉတၢင်းမိူင်းပၢႆး ၵႂႃႇပုၵ်ႈၸေႃႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႈၸေႃႇၵူဝ်းၵႆႇ ၸမ်ဢိတ်းၼိုင်ႈၶႃႈ မိူဝ်ႈလဵဝ် ၵႂႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃႈၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢတ်ႇ တီႈၼၼ်ႈတီႈၼႆႈ ၸွမ်းၵၢၼ်ၸွမ်းၵျွင်းဝႃႈ ဢမ်ႇၸႂ်ႈလႃႈလႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ဝဵင်းၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ် တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၽၢႆႇလဵဝ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လူး။ ပေႃးဝႃႈတၢမ်ႇတဵၼ်းၶွင်ပေႃႈၸရေးဢေႃႈ။ ဢေႃႈ လႄႈမၼ်း ၶီႇမၼ်းယွႆႉဢိတ်းဢိတ်းဢေႃႈ။ လႅမ်ႈသီႁင်လူး။ တင်းသွင်သီဢေႃႈ။ တင်းသွင်လႅမ်ႈၼေႃႈ။ ဢေႃႈ လုၵ်ႈၵိူတ်ႇဝၼ်းႁင်။ ဢေႃႈၶႃႈ ပဵၼ်ၵူၼ်းလုၵ်ႈဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉ ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈ ပရမၢၼ်း 50 ၼႆႉဢေႃႈ။ မွၵ်ႈ 50 ဢေႃႈၼေႃႈ။ ဢေႃႈ ယူႇတၢင်းလႂ်လႃႇ လုၵ်ႈမိူဝ်ႈလဵဝ်။ ယူႇတၢင်းတူင်ႈၶၢမ်ႈဝတ်ႉၸဵတ်းယွတ်ႈၼႆႉဢေႃႈ။ ဢေႃႈ ၵႂႃႇပုၵ်ႈၸေႃႇတီႈလႂ်လႃႇလုၵ်ႈ။ တီႈပူႇၸေႃႇဝတ်ႉၽြႃးသိင်ဢေႃႈ။ ဢေႃႈ ဝတ်ႉၽြႃးသိင်ၼႆၼေႃႈ။ ဢေႃႈ ဢမ်ႇပဵၼ်သင်ၶႃႈ ဢမ်ႇၸႂ်ႈလွင်ႈၸႃႉ ဢမ်ႇၸႂ်ႈလွင်ႈၸႃႉၼေႃႈ။ ဢေႃႈ ဢမ်ႇၸႂ်ႈလွင်ႈၸႃႉ ၵူၺ်းၼႃႇဝႃႈ ဢွၼ်တၢင်းတီႈတေထိုင်လိူၼ်ၸဵင်မူၼ်းၼႆႉၼေႃႈ ၵွပ်ႈပိူဝ်ႈဝႃႈ တေငဝ်ႈၶဝ်ႈၼႂ်းပီမႂ်ႇၼႆလႄႈ ၼႂ်းၽွင်းယၢမ်းတေငဝ်ႈၶဝ်ႈမႃးတီႈၼႆႈၼႆႉ တၢင်းၵႆႉလုၵ်ႈ ႁႂ်ႈမၼ်းၽိူမ်ႉ ႁႂ်ႈမၼ်းထႅင်ႈၶိုၼ်ႈမႃးထႅင်ႈဢိတ်းၼိုင်ႈၼေႃႈ လုၵ်ႈၼေႃႈ။ လုၵ်ႈတေလႆႈၸဵဝ်းထိုင်ယိူင်းမၢႆၵႃႈၼၼ်ႉၵူၺ်းၼႃႇ။ ဢေႃႈၶႃႈ။ ႁဝ်းၵႆႉယူႇယဝ်ႉၼႆ ႁႂ်ႈမၼ်းၵႆႉၼမ်ၶိုၼ်ႈမႃးထႅင်ႈဢိတ်းၼိုင်ႈယဝ်ႉ ႁဝ်းတေၸဵဝ်းထိုင်ယိူင်းမၢႆၶွင်ႁဝ်းၼႃႇ လုၵ်ႈၼႃႇ။ ဢေႃႈၶႃႈ။ ၵႃႈၼၼ်ႉၵူၺ်း ၽေးၶဵၼ်ဢၼ်ႇတရၢႆႇတၢင်ႇမဵဝ်း မီးႁၢင်ႈၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ မႂ်ႇသုင်ၶႃႈ။ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈယွၼ်းထၢမ်ပေႃႈ ၼွင်ႉၶႃႈၼႆႉ မီးပဵၼ်ၵူပ်ႉၶူဝ်း သမ်ႉမီးလုၵ်ႈဢွၼ်ႇၼႆဢေႃႈ။ ၵမ်းၼႆႉ လုၵ်ႈဢွၼ်ႇၶဝ်ၼႆႉ လႆႈပဵၼ် 3 ဝၼ်း 4 ဝၼ်းဢေႃႈ။ ၵၢင်ၶမ်ႈၵၢင်ၶိုၼ်းၵေႃႈ ဢမ်ႇလပ်းဢမ်ႇၼွၼ်း ႁဵဝ်ႈၵႂႃႇမေႃတီႈလႂ်ၵေႃႈ ဢမ်ႇႁၢႆၼႆ ပဵၼ်သင်ၵေႃႈ ဢမ်ႇႁူႉ ယွၼ်းထၢမ်ပေႃႈဢိတ်းၼိုင်ႈၼႆၶႃႈဝႃႈ။ လုၵ်ႈဢွၼ်ႇၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းၽတ်းဢေႃႈ။ ၵျႃႇသပတေး ဝၼ်းၽတ်း ၵူၼ်းၸၢႆးၵူၼ်းယိင်း။ ၵူၼ်းယိင်းဢေႃႈ။ ၵူၼ်းယိင်း ဢသၢၵ်ႈၵႃႈႁိုဝ်လႃႇလုၵ်ႈ။ လႆႈ 7 ၶူပ်ႇဢေႃႈ။ လႆႈ 7 ၶူပ်ႇယဝ်ႉၼႆၼေႃႈ။ ဢေႃႈၶႃႈ။ ၶဝ်မီးလုၵ်ႈၵေႃႉလဵဝ်ၼႃႇ။ မီးလုၵ်ႈၵေႃႉလဵဝ်ဢေႃႈ။ ယဝ်ႉၵေႃႈ မိူဝ်ႈၶဝ်ႁၢမ်ႈယူႇၸွမ်းပေႃႈမႄႈၼႆ ပေႃႈမႄႈၶဝ်ၼႆႉ ဢမ်ႇဢွၵ်ႇယူႇၵူၺ်း မိူဝ်ႈဝၼ်းထီႉ 16 ၼႆလႄႈ ၼွင်ႉၶႃႈၼႆႉ သမ်ႉဝႃႈ ၵူဝ်ၶဝ်ၵႂႃႇမႅၼ်ႈဝၼ်းမၼ်းလႄႈ လုၵ်ႈၶဝ်ပဵၼ်ယူႇၼႆၶႃႈဝႃႈ ဝၢင်းၶႃႈလႄႈ ၶႃႈၸႂ်ႉၶႃႈထၢမ်ပေႃႈဢေႃႈ။ ဢေႃႈၶႃႈ ပေႃးဢၼ်ၼႆႉၶႃႈ ပေႃးၶဝ်ယူႇၵဵင်းမႆႇၼႆႉၼႃႇ ယူႇတၢင်းလႂ်လုၵ်ႈ။ ယူႇလမ်းပၢင်းၼႆႉဢေႃႈ။ ယူႇတီႈလမ်းပၢင်းၼႆႉၼေႃႈ။ ဢေႃႈၶႃႈ။ ႁႂ်ႈဢၼ်ၼႆႉၶႃႈ ႁႂ်ႈဢဝ်လုၵ်ႈဢွၼ်ႇၼႆႉၼႃႇ ႁႂ်ႈပေႃႈတင်းမႄႈမၼ်း မတ်ႉမိုဝ်းပၼ်ႁႄႉၼႃႇ။ ဢေႃႈၶႃႈ။ ယဝ်ႉ ႁႂ်ႈပေႃႈထဝ်ႈမႄႈထဝ်ႈမၼ်းတင်းသွင် တင်း ဢၼ်တီႈၶဝ်ဢွၵ်ႇၵႂႃႇၼၼ်ႉၼႃႇ။ ဢေႃႈၶႃႈ။ မႃးမတ်ႉမိုဝ်းပၼ်လုၵ်ႈဢွၼ်ႇႁႄႉ ယဝ်ႉၵေႃႈ တႃႇဝုၼ်ပုၼ်ႈၽွၼ်း ႁႂ်ႈဢဝ်မၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉ ၽဝ်ၾႆး ဢဝ်သႂ်ႇဝၢၼ်ႇလိၼ်ၼႃႇ ဢဝ်သႂ်ႇဝၢၼ်ႇလိၼ် ဢေႃႈၶႃႈ ယဝ်ႉၵေႃႈ ဢဝ်တမ်းဝႆႉၵၢင်ႁိူၼ်း တႃႇ 3 ဝၼ်းၼႃႇ။ ဢေႃႈၶႃႈ။ ဢေႃႈၶႃႈ။ ႁဵတ်းၼင်ႇၼၼ်ယဝ်ႉၼႆၵေႃႈ မိူဝ်ႈၽုၵ်ႈ မိူဝ်ႈဝၼ်းတၼင်းၼူၺ်ႇ ဝၼ်းတီႈ 23 ၼႆႉ ႁႂ်ႈၶဝ်သုတ်ႉၶၢႆႉတီႈၼွၼ်းႁႄႉဢိတ်းၼိုင်ႈၼႃႇ။ ဢေႃႈ သုတ်ႉၵၢင်လႂ်ၵေႃႈ ဢမ်ႇပဵၼ်ၶႃႈ။ သုတ်ႉၵႂႃႇတၢင်းလႂ်ၵေႃႈ ဢမ်ႇပဵၼ်သင် သုတ်ႉၶၢႆႉတီႈၼွၼ်းႁႄႉဢိတ်းၼိုင်ႈ ယဝ်ႉၵေႃႈ ၼႂ်းႁွင်ႈၼၼ်ႉၼႃႇ ယႃႇပေပိၵ်ႉလပ်းသိင်ႇၼမ်တၢၼ်ႇၼႃႇ ႁႂ်ႈၵႂႃႇၽုၺ်ႇၾႆးဝႆႉ မိင်ႇမိင်ႇဢိတ်းၼိုင်ႈ တႃႇ 3 ဝၼ်းၼႃႇ။ ဢေႃႈၶႃႈ။ ၵူႈပွၵ်ႈၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ လမ်းပၢင်း။ တီႈမႄႈမႃးလီးဢေႃႈ။ တီႈမႄႈမႃးလီးၼႆႉၼေႃႈ ႁဵတ်းၼင်ႇၼႆၼႃႇ မတ်ႉမိုဝ်းပၼ်လုၵ်ႈ ႁႂ်ႈမၼ်းပဵၼ်သင်ၶႂၼ်မၼ်းၼႃႇ။ မတ်ႉဝၼ်းလႂ်ၶႃႈလႃႇပေႃႈ။ ဝၼ်းမိူဝ်ႈၽုၵ်ႈၶႃႈ တၼင်းၼူၺ်ႇ ဝၼ်းတီႈ 23 ၼေႃႈ။ ဢေႃႈၶႃႈ ႁူဝ်ၶမ်ႈႁူဝ်ၼႂ်ၶႃႈပေႃႈ။ ၵၢင်ၼႂ်ၶႃႈ ၵၢင်ၼႂ်ၼေႃႈ မတ်ႉမိုဝ်း တင်းပေႃႈထဝ်ႈမႄႈထဝ်ႈလႄႈ တင်းပေႃႈတင်းမႄႈမၼ်း မတ်ႉမိုဝ်းပၼ်ႁႄႉၼႃႇ။ ဢေႃႈၶႃႈ ယဝ်ႉၵေႃႈ မၢၵ်ႇႁၢၼ်ၼႆႉ ႁဵတ်းလိူမ်ႈဝၼ်းလႂ်ၵႂႃႇၶႃႈလႃႇပေႃႈ။ တေႃႈမိူဝ်ႈၽုၵ်ႈၶႃႈ ဢေႃႈ မိူဝ်ႈၽုၵ်ႈၼေႃႈ။ ဢေႃႈ ႁဵတ်းၵၢင်ၶမ်ႈၶႃႈပေႃႈ။ ၵၢင်ၶမ်ႈၶႃႈ ၵၢင်ဝၼ်းၸၼ်တေတူၵ်းလိၼ်ၼႆႉၵေႃႈ ဢဝ်ၽဝ်ၾႆးယဝ်ႉ တေသႂ်ႇဝၢၼ်ႇလိၼ် တမ်းဝႆႉၼႂ်းၵၢင်ၵႄႈၵၢင်ႁိူၼ်းၼႃႇ ယဝ်ႉၽုၺ်ႇၽၵ်းတူ ပႃႇတႅင်းၽုၺ်ႇၽၵ်းတူယဝ်ႉၼႆၵေႃႈ ႁႂ်ႈမၼ်းၼႆႉၵႂႃႇၼေႃႈ။ ဢေႃႈၶႃႈ။ ဢေႃႈၶႃႈ လုၵ်ႈ ၵႄႈလိၵ်ႈၵႄႈၶႆႈၼင်ႇၼႆ။ ယဝ်ႉၵေႃႈ ပေႃႈ ပေႃးၶၢႆႉတီႈၼွၼ်း သုတ်ႉတီႈၼွၼ်းၶဝ်ၼၼ်ႉ ၶိင်ႇလႂ်ၵေႃႈ ဢမ်ႇပဵၼ်သင်ၶႃႈပေႃႈ။ ပေႃးပဵၼ်လႆႈၵေႃႈ ဢွၼ်တၢင်းၵၢင်ဝၼ်းတူၵ်းလိၼ်ၶႃႈ။ ဢေႃႈ ဢွၼ်တၢင်းၵၢင်ဝၼ်းတူၵ်းလိၼ်ၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ယိၼ်းလီၸူမ်းၶႃႈပေႃႈ။ ယိၼ်းလီၶႃႈ။ မႂ်ႇသုင် ၶႃႈ။ ၶႃႈ ပေႃႈ ရူပ်ႉၵူၼ်ႇၼွႆႉ ပေႃးလီ ဢၼ်ၼႆႉ တၢမ်တဵၼ်းၼႆႉ တၢမ်ဝၼ်းလႂ်လီဢႃႈပေႃႈ။ ဝၼ်းသွၵ်ႉၵႂႃႇ ဝၼ်းသုၵ်းထီႉ 21 လႆႈလီဢေႃႈ။ ဢေႃႈၶႃႈ။ လိူၼ်ၸဵင်မႂ်ႇ 1 ၶမ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈလုၵ်ႈၼႃႈ။ ဢေႃႈၶႃႈ။ လုၵ်ႈၸဝ်ႈလႂ်မႃးလႃႇလုၵ်ႈ။ တီႈမႄႈဢူႈလႆးဢႃႈၶႃႈ။ ပႃႈဢူႈလႆးၼေႃႈ တၢင်းမႄႈသၢႆၼေႃႈ။ ဢေႃႈၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႈ မႃးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ ဢေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ၶႃႈမႃးဝႃႈ ၶႃႈတႆႈၸႂ်တဵၼ်းၼႆႉ ဢေႃႈ ၸႂ်မၼ်းဝၢႆႇဢွၵ်ႇ ၸႂ်လိူင်ၼႃႇ ၸႂ်ဝၢႆႇဢွၵ်ႇတၢင်းၼွၵ်ႈၵႂႃႇတၢင်း မၼ်းတေၵိူင်းႁဵတ်းၼႆဢႃႈ။ ၵိူင်း ၸွင်ႇတေပဵၼ်ႁိုဝ်ၶႃႈၼၼ်ႉ။ ၵိူင်းၵႂႃႇၽၢႆႇသၢႆႉၽၢႆႇၶႂႃ ၵႂႃႇတၢင်းၼႃႈတၢင်းလင်။ မၼ်းၵႂႃႇၽၢႆႇၶႂႃၶႃႈ။ ပေႃးဝၢႆႇၼႃႈၵႂႃႇ ၽြႃးၼႆႉ တေႁဝ်းၶႃႈတေဝၢႆႇၼႃႈၶဝ် မၼ်းၸေႈၼၼ်ႉတေယူႇၽိူၵ်ႇၵႂႃႇၶႃႈ။ ဢေႃႈ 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 ၼႆႉ တေၵိူင်းမႃးႁႃၸေႈၽိူၵ်ႇၼေႃႈ။ ဢေႃႈ ၵိူင်းမႃး မၼ်း တေၵိူင်းဢွၵ်ႇၶႃႈ မၼ်းၵိူင်းၶဝ်ႈႁႃၵၼ်ၶႃႈ။ ၵိူင်းဢွၵ်ႇၵႂႃႇၼႆၼေႃႈ။ ဢေႃႈ ၵူၼ်းဝၼ်းသင်လုၵ်ႈ။ ၶႃႈ ၵူၼ်းဝၼ်းတိတ်ႉ ၸိူင်ႉၼၼ် မီးႁိူၼ်းၶႃႈ ပဵၼ်ဝၼ်းပုတ်ႉၼႆႉၼႃႇၶႃႈ။ ဢသၢၵ်ႈၵႃႈႁိုဝ်လႃႇ တူဝ်လုၵ်ႈ။ 36။ 36 ၽုၵ်ႇၸေႃႇလႂ်မႃးလုၵ်ႈ။ ၸရိယႃး သိင်ႇၵိူဝ်ႇၶႃႈ။ ဢေႃႈ ၸရိယႃး သိင်ႇၵိူဝ်ႇ ပီႈၼွင်ႉတၢင်းၵဵင်းလၢဝ်ၼႆႉၼေႃႈ။ ၽွင်းယၢမ်းတႄႇၼႆႉၵႂႃႇၼႆႉ လုၵ်ႈၵႅမ်ႇမႃးၶတ်းၸႂ်လွင်ႈလႂ် တီႈမၼ်းတေပဵၼ်ငိုၼ်းပဵၼ်ၶမ်း လုၵ်ႈတေလႆႈၼင်ႇသၼ်ႇတႃႉၵၢင်ၸႂ်လုၵ်ႈ ပဵၼ်ၽွၼ်းလီ ဢမ်ႇၸႂ်ႈၽွၼ်းႁၢႆႉၼႃႇ။ ဢေႃႈ တႄႇဝႃႈ ၶႃႈတႆႈပႅတ်ႈမႃးၼႆႉ ၶႃႈတႆႈဢဝ်။ ၶႅမ်ႉၼႃႇလုၵ်ႈ ၶႅမ်ႉၼႃႇ သူးတွင်းတိူင်းလႃႈ ၼႃႇလုၵ်ႈၼႃႇ။ ပေႃးဝႃႈ ဢၼ်တီႈသုတ်းၼႆႉ ၶႂ်ႈဝၼ်းၸႂ်ႁၢင်ႈမွၵ်ႇၼၼ်ႉၼႆႉ တင်းသွင် ၸႂ်ႈယဝ်ႉ ၸႂ်ႈယဝ်ႉ ၽွၼ်းလီ။ ဢၢႆႈႁွမ် တၢင်းႁၢင်ႈလီ တၢင်းၼႃႇမႃႉၸိုဝ်ႈသဵင်ၼႆႉ တၢင်းႁဵတ်းႁၢင်ႈသၢင်ႈပွင် တၢင်းၵုၵ်ႉၶူၼ်ႉဝူၼ်ႉ တၢင်းႁဵတ်းတၢင်းလၢတ်ႈၶွင်ႁဝ်းၼေႃႈ မၼ်းတေႁၢင်ႈလီ မိူၼ်ၼင်ႇမွၵ်ႇ ၽႂ်လႂ်ၶႂ်ႈယူႇ ၵေႃႉလႂ်ၵေႃႈၶႂ်ႈယူႇၸမ် ၵေႃႉလႂ်ၵေႃႈၶႂ်ႈယၵ်ႉတူၺ်း ၸိူင်ႉၼႆ ၼေႃႈ။ ဢေႃႈ ပဵၼ်ပုၼ်ႈၽွၼ်းလီၼႃႇ လုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင်။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸေးလေးၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ မိူဝ်ႈၼႆႉ တႆႈတဵၼ်းၸွင်ႇလီၶႃႈ။ ၶႅမ်ႉၼႃႇလုၵ်ႈ။ သွၵ်ႈၵျႃႇသုၵ်း တီႈ 21 လိူၼ်ၸဵင်မႂ်ႇ 1 ၶမ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ ၽုၵ်ႇၸေႃႇလႂ်မႃးလႃႇလုၵ်ႈ။ တီႈၼႃးၵၢတ်ႇသၼ်ၵွင်ၶႃႈ။ ၼႃးၵၢတ်ႇသၼ်ၵွင် တီႈမႄႈလဵင်ႉၸၼ်တဵင်ၼေႃႈ။ ဢေႃႈၶႃႈ။ တႆႈမႃးႁိုင်ယဝ်ႉၼႄႇလုၵ်ႈ။ လၢႆပီယဝ်ႉၶႃႈ။ 5-6 ပီယဝ်ႉၶႃႈယဝ်ႉ။ လႆႈ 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 ၵူဝ်းၵႆႇတႆႈ ႁႂ်ႈယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယၢမ်းမၼ်းလိူၼ်ၶမ်း 12 ၶုၼ်ၽွင်ယုၵ်ႉတႆး သၢႆၼႂ်းၵုမ်းလူင်ပူႇ ယဵမ်ႈဝၢႆႇႁၢင်ႈၽၢႆႇၼႃႈ ၵုမ်ႇႁူင်းၵူႈၵွင် မၢၵ်ႇႁၼ်ႁိုဝ် ႁၼ်ႁိုဝ်ၸုမ်းၵေႃႈႁဝ်းသူ လူယဵမ်ႈႁႃလိူၵ်ႈတူၺ်း တူၼ်ႈဝၢင်းႁူၵ်းၸဵတ်း သၢႆၽႂ်မၼ်း ပိူင်ၼင်ႇလွင်ႈႁဝ်း ၸဝ်ႈၼႃးႁူမ်ႈပႃး ပီႈၸၢႆးယွႆႈလေႃး ၼွင်ႉပွႆႇဢွၼ်ႇ ပၢၼ်မိူဝ်ႈၽွင်းဝၼ်း ၵၼ်ၽွမ်ႉၸူမ်းၼႂ်းၶႃႈ ပဵၼ်မၼ်း ၶဝ်ဝၢင်းၶဝ်လႅၼ်ဢွၼ်ႇ ႁိမ်းၶဝ်ၵူင် ၽုၵ်ႇၶူင်လိူင် တီႈၼႆႈၼေႃႈ။ ႁူမ်ႈၵၼ်တီႈႁဝ်း ၸဝ်ႈႁႆႈၸဝ်ႈၼႃးဢွၼ်ႇ ပႆယၢင်ႈၸွမ်းလွၵ်း ႁူမ်ႈၵၼ်တီႈႁဝ်း ၸဝ်ႈႁႆႈၸဝ်ႈၼႃးဢွၼ်ႇ ပႆယၢင်ႈၸွမ်းလွၵ်း ၶွၵ်ႈၶႂၢႆႇၵႂၢမ်း မိူဝ်ႈယၢမ်းလႅတ်ႇဢွၼ်ႇ ထွင်ႇၶႅင်မႆႈ ႁိမ်းႁွင်ႈမဵဝ်းမိူင်း ႁိမ်းႁွင်ႈမဵဝ်းမိူင်း ၼႆဢေႃႈၼေႃႈ။ သုင်ၶႃႈ။ မႂ်ႇသုင်ၶႃႈပေႃႈ။ ဢၼ် လုၵ်ႈၶႂ်ႈထၢမ်ပေႃႈ ၽူဝ်ၶႃႈပဵၼ်ၵူၼ်းဝၼ်းတိတ်ႉ ၶႃႈပဵၼ်ဝၼ်းဢင်းၵၢၼ်း ၶႂ်ႈႁဵတ်းႁိူၼ်းဢေႃႈ တေႁဵတ်းလိူၼ်လႂ်ၶႅမ်ႉၶႃႈ။ ဢဝ်လိူၼ်သီႇမူၼ်းလုၵ်ႈ ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းဢင်းၵၢၼ်းႁဵတ်းလႆႈၶႃႈပေႃႈ။ ဢမ်ႇပဵၼ်သင် ယႃႇပေၺႃးဝၼ်းဢင်းၵၢၼ်းၵူၺ်း ဢမ်ႇပဵၼ်သင်လုၵ်ႈ။ ႁဝ်းၸဝ်ႈၼၢမ်ႇၽူဝ် ၼၢမ်ႇၽူဝ် ၽူႈဢၼ်ႁူဝ်တၢင်းၼေႃႈ။ ဢေႃႈ။ မႄႈလဵင်ႉတၢင်းလႂ်ၵေႃႈၼႆႉ။ လုၵ်ႈယူႇသႃႇရပီးဢေႃႈ။ သႃႇရပီး ၸႃႇတိမိူင်းလႂ်ၵေႃႈ။ ၸႃႇတိလၢႆးၶႃႈဢေႃႈ။ ၵႆႉထူဝ်းႁႃပေႃႈတႃႇသေႇၶႃႈ။ တွင်းယဝ်ႉဝႃႈ တွင်းယဝ်ႉဝႃႈ ပုၵ်ႉၸေႃႇတႆႈတဵၼ်းမႃးႁိုင်ယဝ်ႉၼႆႉၼႆႉ။ တႆႈႁိုင်ယဝ်ႉၶႃႈ တီႈဝတ်ႉၽြႃးသိင်တႃႇသေႇၶႃႈဢေႃႈ။ ဢိူဝ်ႈ လီ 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 ၵူဝ်းၵႆႇတႆႈ လၢတ်ႈပီႈလၢတ်ႈၼွင်ႉပႃးၼႃႇ ၼင်ႇႁိုဝ်ၶဝ်တေၶိုၼ်ႈယႂ်ႇတူဝ်းတွၼ်းၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်းလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၶႃႈ ၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပူႇၸရေး ဝၼ်းႁူဝ်ၶဝ်ႈ ဝၼ်းသင်ၶႃႈ။ ဢူဝ်း ပေႃးပဵၼ်လိူၼ်ၸဵင်ၼႆႉ ဝၼ်းႁူဝ်ၶဝ်ႈ မၼ်းၺႃးဝၼ်းပႅတ်ႈၶႃႈ။ ဢိူဝ်ႈ ပေႃႈထဝ်ႈ မၼ်းၺႃးဝၼ်းၵျႃႇသပတေး ဝၼ်းၽတ်းၼႆၼေႃႈ။ ဢိူဝ်ႈ ပေႃႈထဝ်ႈတေႁဵတ်းသင်လႃႇ။ တီႈပၸုၵ်ႉၸေႃႇတဵၼ်းတူၺ်း လႄႈၵေႃႈ သိုဝ်ႉဢဝ်ၵပဝ်ႇတူၺ်းၼႆၶႃႈ။ ဢေႃႈ ပေႃးတေသိုဝ်ႉၵပဝ်ႇယဝ်ႉ ပုၵ်ႉၸေႃႇတဵၼ်းၼႆႉ ယွၼ်းပဵၼ်ဝၼ်းထီႉ 24 ၶႅမ်ႉၼႃႇၼႃႇ။ ၶႃႈ ၶႃႈ။ တၼင်းလႃႇ ဝၼ်းၸၼ်ထီႉ 24 ၼေႃႈ။ ပေႃႈထဝ်ႈၵိူတ်ႇဝၼ်းသင်ၶႃႈလႃႇၼၼ်ႉ။ ၵိူတ်ႇဝၼ်းၸၼ်ၼႃႇၶႃႈ။ ဝၼ်းၸၼ်ၼေႃႈ။ ဢိူဝ်ႈ ဝၼ်းၸၼ်ၵပ်းမေးၼႆႉ သမ်ႉပဵၼ်ဝၼ်းဢင်းၵၢၼ်း။ ပဵၼ်သင် ဢဝ်ၸႂ်မၼ်း ပေႃးဢဝ်ၸႂ်မၼ်း မၼ်းပၼ်လႆႈသဵင်ႈဢမေးႁဝ်းၼၼ်ႉၼႃႇ။ ၶႃႈ။ မေႃဢဝ်ၸႂ်မၼ်း မေႃၶဵဝ်မၼ်း ၵဵဝ်ႇၽႂ်သၢၼ်ၶတ်းမၼ်းၼၼ်ႉၼႃႇၼေႃႈ။ ၶႃႈ။ ပုၵ်ႉၸေႃႇတီႈလႂ်ၶႃႈလႃႇ။ ပုၵ်ႉၸေႃႇတီႈမႄႈလဵင်ႉၵႅၼ်ႇတဵင်ႇႁဝ်းၼႆႉၵႃႈ သႃႇႁဝ်း ပုၵ်ႉၸေႃႇ။ ဢိူဝ်ႈ လႆႈ လႆႈ ပုၵ်ႉၸေႃႇတီႈၼၼ်ႈတႃႇသေႇၼႃႇ။ ၶႃႈ။ ဢေႃႈၶႃႈ။ ဝၼ်းထီႉ 24 ၼေႃႈ။ 24 ဝၼ်းၸၼ်ထီႉ 24 ၶႅမ်ႉၼႃႇဢေႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးၶႃႈ။ ဢိူဝ်ႈ ဝႃႈႁိုဝ်လုၵ်ႈ။ ဢေႃႈၶႃႈ ၶႂ်ႈၶေႃပေႃႈၸေး ၸွႆႈပၼ် ၶႂ်ႈဢဝ်လူတ်ႉၶဝ်။ ၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းသုၵ်းၵပ်းဝၼ်းၸၼ်ၶႃႈ။ ဢိူဝ်ႈ ဝၼ်းသုၵ်းၵပ်းဝၼ်းသုၵ်း ဝၼ်းၸၼ် မီးဝၼ်းထီႉ 21 လႄႈ 24 လုၵ်ႈ။ ဢေႃႈၶႃႈ။ ဢိူဝ်ႈ ယၢမ်းလီ ယၢမ်းလႂ်ၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈၶႃႈဢေႃႈလုၵ်ႈ။ ဢေႃႈၶႃႈ။ ဢိူဝ်ႈ လုၵ်ႈၵိူတ်ႇၼႆႉ လုၵ်ႈၶဝ်ယူႇတၢင်းလႂ်လႃႇၼႆႉ။ ယူႇလမ်းပုၼ်းၶႃႈ။ ဢိူဝ်ႈ ၸႃႇတိမိူင်းလႂ်လုၵ်ႈ။ ၸႃႇတိမိူင်းၵိုင်ၶႃႈ။ ပီႈၼွင်ႉမိူင်းၵိုင် ပုၵ်ႉၸေႃႇတဵၼ်းတီႈလႂ်လႃႇ တၢင်းလမ်းပုၼ်းၼႆႉ။ တီႈၸမ်ႈမႄႈၸမ်ႈမႃႉတီႇဝီႇၶႃႈ။ ဢိူဝ်ႈ တႆႈမႃးႁိုင်ယဝ်ႉၼႄလုၵ်ႈ။ ဢေႃႈၶႃႈ။ ဢိူဝ်ႈ ႁိုင်ယဝ်ႉၶႃႈ။ ဢိူဝ်ႈ လႆႈ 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 ဝၼ်းထီႉ 21 လႄႈ 24 ဢွၼ်တၢင်းၵၢင်ဝၼ်းတဵင်ႈၼႃႇလုၵ်ႈၼႃႇ။ ဢေႃႈၶႃႈ။ ဢိူဝ်ႈ မႂ်ႇသုင် ယိၼ်းလီၸူမ်းၸွမ်း။ ဝၼ်းၸၼ်ၵပ်းဝၼ်းတိတ်ႉၶႃႈပေႃႈၼေႃႈ။ ဝၼ်းထီႉ 24 ၼၼ်ႉ တၼင်းလႃႇ ဝၼ်းၸၼ်၊ ဝၼ်းထီႉ 21 ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း လုၵ်ႈ တင်းသွင်ဝၼ်းၼႆႉ လႆႈလီၼေႃႈ။ ဢေႃႈၶႃႈ။ ဢိူဝ်ႈ ၶႃႈ ယိၼ်းလီၸူမ်းၸွမ်းၼႃႇလုၵ်ႈ။ ဢေႃႈၶႃႈ ယိၼ်းၸူမ်းၸွမ်းၶႃႈ။ ယိၼ်းၸူမ်းၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈၶႃႈ။ ဢေႃႈ မိူဝ်ႈၽုၵ်ႈၼႆႉ တွင်းၸႂ်မၼ်းၶႅမ်ႉၶႃႈ ပေႃးဝႃႈၼႆ လၢၼ်ၶႃႈ တေဢဝ် တေသိုဝ်ႉ ဢေႃႈ တေဢဝ်လူတ်ႉမိူဝ်း တေသိုဝ်ႉလူတ်ႉမိူဝ်းမႃးၼႆၶႃႈဝႃႈ။ လႆႈ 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 လိူၼ်ၸဵင်မႂ်ႇ 1 ၶမ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း လႆႈလီၶႃႈၼေႃႈ။ ဢေႃႈ မၼ်းပဵၼ် မၼ်းၵိူတ်ႇဝၼ်းဢင်းၵၢၼ်းၶႃႈၼႃႇ။ ၶႅမ်ႉၼႃႇ ၶႅမ်ႉၼႃႇ ဝၼ်းၵမ်ႈ ဝၼ်းထွၵ်ႇမၼ်းပႃးၼေႃႈ။ ဢေႃႈ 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 ယိၼ်းလီယိၼ်းၸူမ်း ၶႃႈ ပေႃႈ တီႈဝႃႈထၢမ်ပေႃႈၼႆၵေႃႈ သမ်ႉ ၸၢင်ႈႁိုဝ်ၼၼ်ႉၼႃႇၼေႃႈ။ သမ်ႉၶႂ်ႈထၢမ်ပေႃႈၼၼ်ႉၶႃႈၼႃႇ ၼႆ မႄႈထဝ်ႈၵေႃႈ ယိၼ်းၵဵင်ႇၸႂ်ပေႃႈလဵင်ႉႁဝ်း ပေႃႈမီးသင်ပေႃႈၸေးၶႃႈ ၵေႃႈၼမ်ၸႂ်ႁိုဝ်ၶႃႈၼၼ်ႉၼႃႇ။ ဢိူဝ်ႈ ဢမ်ႇပွင်ႇၸႅင်ႈလႅင်းၵေႃႈ ႁႂ်ႈထၢမ် ႁၢင်ႈလီႁၢင်ႈငၢမ်းၵေႃႈ ႁႂ်ႈတႅမ်ႈၼေႃႈ။ ဢေႃႈ ၸႂ်ႈၶႃႈပေႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ။ ဢိူဝ်ႈ မႂ်ႇသုင် မႂ်ႇသုင်မိူၼ်ၵၼ်ၼႃႇ ယူႇလီၵိၼ်ဝၢၼ် ႁႂ်ႈမီးၶမ်း မီးသိၼ် မီးထမ်း လႆႈၵိၼ်လႆႈလူႇ မီးၸူၵ်ႈမီးလၢပ်ႈ တႄႉတႄႉပေႃႈ။ ဢိူဝ်ႈ ပေႃႈ။ ၶႃႈ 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 မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ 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 မႂ်ႇသုင်ၶႃႈ။ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႇ ၸႅၵ်ႇမႅင်ႇၽေ သျႄးပၼ်ပႃး တီႈလႆႈႁူပ်ႉထူပ်းၺႃး တၢင်းယူႇလီ တၢင်းမၢၵ်ႈမီးၵေႃႈယဝ်ႉ ၸူမ်းသိူဝ်းၸွမ်းၶႃႈ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေလႆႈႁႅင်ႈ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၸၢတ်ႈပၢၼ်ၵူၼ်းႁဝ်းၶႃႈ ၵုင်ႇၵူၼ်းမုၼ်ငဝ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၸေႃႉၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတၢင်းမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉၸၢႆးပႃႇၵၢၼ်မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼႃႇ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၵူၺ်း တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ဢေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽေ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇ ယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းၶႃႈ ၵွပ်ႈပိူဝ်ႈဝႃႈ တီႈသႅင်ႇတီႈႁိူၼ်းပိူၼ်ႈ ပိူၼ်ႈတိုၵ်ႉပုၵ်းမႂ်ႇယူႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ ဢေႃးရဝၼ်းၶႃႈ ပီႈၼွင်ႉဝဵင်းႁႅင်ၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ပေႃႈၸေးလေး ၸွင်ႇမႄႈပႃႈမႃးလီး ပိူၼ်ႈၽုၺ်ႇၶႃႈ။ ပီႈၼွင်ႉဝဵင်းလမ်းပၢင်း ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၼႃႇၶႃႈ။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 23 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယ ပုၼ်ႉၼေႃႈ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉပုင်းထုၼ် ပိူၼ်ႈတေမႃးလႄႇဝဵင်းမႄႈသၢႆ တေၵႂႃႇပုၵ်ႈၸေႃႇတီႈႁိူၼ်းမႄႈပႃႈဢူႇရႆး ဢမ်ႇပိၵ်ႉႁေဝၼ်းၼႃႇၶႃႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၽႃႇၵေႃႇလမ် ၽႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႉ ၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႉ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႉ ၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ တေယူႇၽၢႆႇသၢႆႉမိုဝ်းႁဝ်းဢေႃႈ။ မိူဝ်ႈလဵဝ်လႆႈသုတ်ႉၶဝ်ႈၵႂႃႇတၢင်းၼႂ်းထႅင်ႈဢိတ်းၼိုင်ႈၶႃႈ တေယူႇၽၢႆႇၶႂႃမိုဝ်း ၸိုဝ်ႈလၢၼ်ႉၸိုဝ်ႈသႅင်ႇပိူၼ်ႈဝႃႈ ၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉၼၼ်ႉၶႃႈ။ တီႈသႅင်ႇ ၸိုဝ်ႈသႅင်ႇၸိုဝ်ႈလၢၼ်ႉပိူၼ်ႈဝႃႈ ၾၢႆႉတွင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇၼေႃႈ။ မိူဝ်ႈၽုၵ်ႈပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇမဝ်ႇၵႃႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းဢဝ်ၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁိူၼ်း ဢမ်ႇလီၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉ ၶႂၼ်ၶႂၼ်ပႆမႃး ၽီၵိၼ်ၵႆႇပႃး ဢမ်ႇလီ တေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၽီ လႆႈလီၶႃႈဢေႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ယဝ်ႉၵေႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလီဢေႃႈ။ သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီၵွင်း မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 19 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇ မင်ႇၵလႃႇ တႃႇတိတေႇတေႇၸ ပွႆႇၵူႈပွႆႇႁိမ် ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ႁူပ်ႉထူပ်းၺႃးဝၼ်းလီ ၼိမ်ၽဵင်းပဵၼ်ဝၼ်းလွတ်ႈလႅဝ်းၶႃႈလူး။ ယုၵ်ႉၵေႃႈ ၶိတ်ႉတူၵ်းသၼင်ႇ ပၢတ်ႇသီႇ သီႇၼႃႈမိူင်း ဢုတ်ႉတမယုၵ်ႉ ယုၵ်ႉၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးပႃး ၶႅမ်ႉၼႃႇၶႃႈ။ ၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူႇလိၼ်ၶိင်ဢႃႇလူး ၽၵ်းမီႇၽၵ်းႁေႃ ၶႅမ်ႉလီဢေႃႈ။ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ပဵၼ်ဝၼ်းၸူမ်ၶၢမ်ႇသၢင်ႇ ၺၢပ်ႈၸၢင်ႈလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆး လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇပူႇၸေႃႇ ၵျွင်းဝတ်ႉၽြႃးသိင် လႆႈလိုဝ်ႈၵၢၼ်ဢေႃႈ ပေႃႈၸေးလေး တေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈလိူၼ်ၸဵင်မူၼ်းဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈၼေႃႈ။ ၶႂ်ႈလူႇၶႂ်ႈဢၢပ်ႇ ၶႂ်ႈၽိတ်ႈၶႂ်ႈပၢင်း မႃးၵူဝ်းၵႂၢႆႇ ၶႂ်ႈသၢင်ႈၶႂ်ႈလူႇ ၽြႃးပဵၼ်ၸဝ်ႈ မီးဝႆႉပၼ်ၸေႉၸုင်ႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈဢေႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပူႇၸေႃႇတီႈဝဵင်းလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ယိင်းၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ ၵူၼ်းၸၼေႇ ဝၼ်းသဝ်ၶႃႈ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တီႈႁၢင်ႈၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ႇ ၸႃႉသီ မုၼ်ထွမ်ႇမုၼ်ၼုမ်ႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ တေႁွမ်သိမ်းလႆႈၼမ် လိူင်ႇၵႂႃႇၼႃႈ လႄႉၵၼ်သုင်းသွင်ႇ ၸႃႉသီ သွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ။ ၵူၼ်းၸၼေႇ လႄႉၵၼ်သုင်းသွင်ႇ ၸႃႉသီလႅင် သီၶွင်ႇ သီၶမ်း သီလိူင်ၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်း သူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽႄပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၶိတ်းတူၵ်းသႂ်ႇ တေႃႇၸူဝ်ႈလုၵ်ႈၸူဝ်ႈလၢၼ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။